မႂ်တွင်တိုၼ်းၼေႃႈ။ ႁူင်ႈယဝ်ႉၵေႃႈ ၶိုၼ်းပူင်ႇမႂ်ႇဝႆးၼႃႇ။ ႁႂ်ႈပေႃးၶဵဝ်ၶိုၼ်းဢဝ်ၼႆႉ။ ၸႃႉၼႆႉ ႁူင်ႈဝႆႉဢဝ်ၼေႃႈ၊ ၵူၺ်းၼႃႇ မၼ်းဢမ်ႇမီးၽႂ်မႃးၵဵပ်း။ တေပဵၼ်ယွၼ်ႉဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်လိူၼ်သီႇယဝ်ႉၼေႃႈ။ မႂ်တွင်ၵၢင်ၼႂ်ၼႆႉၵေႃႈ ပေႃးၵဵပ်းၼႆႉၵေႃႈ ၶႂ်ႈၵွပ်ႈဝႆႉ။ ဢၼ်ၼႆႉ ၶႃႈမႃးၵၢင်ၼႂ်ၸဝ်ႉၼေႃႈ၊ ၼႆႉ မွၵ်ႈၼႆႉ 7 မူင်းပၢႆဢိတ်းဢိတ်း။ ၵမ်းယိပ်းတူၺ်းဝႃႈ ၸွင်ႇတေပဵၼ်ႁိုဝ်၊ ၶွပ်ႇၼႆႉ ၶွပ်ႇၼႆႉ။ ၸိူင်ႉႁိုဝ်လႃႇ မႂ်းဢဝ်ၵဵပ်းလႆႈႁႃႉ။ မၼ်းလႆႈတႄႉ ၶွပ်ႇၼႃႇဢေႃႈ။ ၼႆႉဝႃႈ ႁၢင်ႈလီႁၢင်ႈငၢမ်းဢႃႈ။ ၵူၺ်းၼႃႇ ပိူင်ၵီႈၼႆႉ လႆႈလီၵေႃႈ ၵဵပ်းငၢႆႈ။ သွၼ်ႉၵၼ်ယဝ်ႉ ၵမ်းမႂ်ႇဢေႃႈ ၸင်ႇဢဝ် တႅပ်းႁူဝ်တွင်ဢွၵ်ႇ ၼႃႇ ၶႅမ်ႉဝႆႉၵႄႈၼႆႉ ပိူၼ်ႈမႃးၵဵဝ်ႇဝႃႈ ၶွပ်ႇၼႃႇၼၼ်ႉၵႂႃႇ။ ၼႆႉပဵၼ်ၸႃႉပူင်ႇမႂ်ႇဝႃႈၼႆၼေႃႈ။ ယွတ်ႈတိုၵ်ႉမွၵ်ႇ ၶျူမ်ႈၶျူမ်ႈလႅင်လႅင် ၶဵဝ်ၶဵဝ် လူႉလႄးၵၼ်။ တႃႇဝၼ်းၼႆႉတႄႉ ၶႂ်ႈၶဵဝ်ၼမ်ဝႆႉယဝ်ႉၼေႃႈ။ ၶုၵ်းၸႂ်လႆႈၼႂ်းၵၢတ်ႇတႄႉၼႆႉ ဢဝ်မႂ်တွင်တိုၼ်းၼႆႉ ၵႂႃႇႁေႃႇၶဝ်ႈၼဵဝ် ၶႅမ်ႉမႆႈၵႄႈ။ ၸႃႉၼၼ်ႉ တၢပ်ႈၼၼ်ႉတႄႉ ပႆႇပူင်ႇတိုၵ်ႉႁႅင်ႈၶႃႈလႃႈၼႆႉ။ ပူင်ႇမၢင်တူၼ်ႈၼႆႉၼေႃႈ တူၼ်ႈတူၼ်ႈသွင်တူၼ်ႈ။ တူၺ်းဝႆႉလီလီၵႂႃႇ။ ၾူၼ်တူၵ်းမႃး ယူႇၸၢင်ႈၺႃးႁဵပ်း ၸၢင်ႈသၢင်ႇထုၵ်ႇ ၼႆၵေႃႈ မီးပႂ်ႁေ ဢၼ်ၼၼ်ႉၵေႃႈ မႆႈၼႆႉ ၵိုတ်းပုၼ်ႈ ယင်းၵိင်ႇမႆႉႁႅင်ႈဝႆႉ မၼ်းတၢႆ မၼ်းတၢႆလေႃႇ ၵမ်းမႆႈပူင်ႇၶိုၼ်းဢဝ်။ ဢူဝ်ႈ ၼႆႉမၼ်းပဵၼ်မႆႉႁၵ်းၼေႃႈ။ မႆႉႁၵ်းၵေႃႈ ႁူင်ႈၵွၼ်ႇၼေႃႈ ပႂ်မၼ်း။ ၼႆႉ မႆႉႁၵ်း သုမ်ႈသုမ်ႈ လိူင်လိူင် ၶဵဝ်ၶဵဝ်။ မၢင်ၵေႃႉၼႆႉ မၼ်းထုၵ်ႇလူမ်းၵွၼ်ႇၼႆႉ မႆႉႁၵ်းၼႆႉ။ မၢင်ၵေႃႉၼႆႉၼႃႇ ယိပ်းမႃးလဵၼ်ႈၼႆႉၼႄႇ ဢမ်ႇလႆႈဢႃႈ။ ၼၼ်ႉၼႃႇ မၢင်ၵေႃႉၼႆႉ မႃးယူႇတႂ်ႈတူၼ်ႈၼႆႉ ပေႃးၶူမ်းပႂ်ႉဢဝ်ၼႆႉ ပေႃးၶႂ်ႈထုၵ်ႇလိူတ်ႈၵႃႈႁိုဝ် မၢင်ၵေႃႉၼႆႉ ၵူၺ်းၶႃႈ တႄႉပဵၼ်သင်ဢေႃႈ။ မီးၵွင်ႈဝႃႈၼႆ။ ပႂ်ႉၽူၼ်ၵူၺ်းဢႃႈ တေတူၵ်းမႃးလႆႈဢမ်ႇႁူႉ။ မွင်းဢႃႈမွင်းမႃး မွင်းဢႃႈမွင်းမႃးၼႃႇ ဢမ်ႇပႆႇယွတ်ႇလူင်းႁေမဵတ်ႉ။ လူမ်းမၼ်းၵေႃႈ ဢမ်ႇပႆႇၽုတ်း ပႆႇၽတ်းမႃးဢိတ်း။ ၶႂ်ႈပိူၼ်ႈဢၼ်ၼႆႉ ၸႂ်ႉၸႂ်ႉမႃးၼႃႇ ၵိင်ႇပိူၼ်ႈဢၼ်ၵျွၵ်ႉလူဝ်ႇဢိတ်း မိူၼ်ၸိူင်ႉဝႃႈ ၶၢဝ်းၵတ်းၼႆႉၼေႃႈ ပိူၼ်ႈလူဝ်ႇၽူၼ်လူး လူဝ်ႇၵတ်းလူဝ်ႇယဵၼ်ၼေႃႈ ၵေႃႈမႆႈဢမ်ႇလူမ်း ပေႃးဝႃႈၽႃႈၽူၼ်ဢုမ်ႈဢွၵ်ႇမႃး ပေႃးၼႆၵေႃႈ ၵတ်းဢဝ်လီလီၼႆၵေႃႈ ၶႃႈၶိတ်ႉၶႃႈမႆႈၶိုၼ်ႈၵမ်းလဵဝ်ၼၼ်ႉၼႃႇဝႃႈ။ ၵမ်းၼႆႉဢႃႈ ၶိင်ႇႁႅင်ႈယဝ်ႉၼႃႇ ၵွၼ်းၾႆးဢဝ်ၼႆၵေႃႈ ၼမ်ၼႃႇ မၼ်းတူၵ်း ပႂ်ႉလႃႈ ပႂ်ႉ ပေႃးၶႃႈၼေႃႈ။ ၸႃႉၼၼ်ႉတႄႉ ၶႂ်ႈပုင်ႇၼမ်ဝႆႉဢဝ်ၼၼ်ႉ မၢင်တူဝ်ၼၼ်ႉ ပေႃးတဵမ်ဢဝ် ပေႃးပုင်ႇၶိုၼ်းမူတ်းဢဝ် ၶဵဝ်ဢဝ် တူၺ်းလႃႈ မိူၼ်ဝႃႈၼၼ်ႉၼႃႇ မုၼ်ႇၵလႃး လမ်ၽိုတ်ႉၽိုတ်ႉလူင်ဝႆႉဢဝ်ၼႃႇ ၵေႃႈမၼ်းတႄႉ လမ်လမ်လႅင်လႅင် ပဵၼ်ၽုၼ်ႇပဵၼ်ၵွၼ်းၼႆလႃႈ။ တူၺ်းလူး မုင်ႈမုမ်ႉၶႂ်ႈႁၼ်လွႆဢေႃႈ။ ဢေႃႈ မၼ်းပႆႇတူၵ်းဢဝ်ၼႃႇ မၼ်းတူၵ်းဝႆႉလႄႈ ၶႅၼ်းမႃးဢိတ်းၵႂႃႇ။ ၸႃႉၼႆႉပဵၼ်မွၵ်ႇယူႇၼေႃႈ။ ၵူၺ်းၼႃႇ ပူၼ်ႉၶၢဝ်းဢဝ်ဝႃႈ ဝၼ်းၼႆႉ မၼ်းပေႃးၶႅမ်ႉဢဝ်ၼေႃႈ။ မၼ်းၵီႈ သင်မႃးဢဝ်မိူဝ်ႈၵမ်းပူၼ်ႉၼႆႉ တၼ်းလႆႈဢေႃႈၼႆႉ။ မွၵ်ႈႁႄႉ ယူႇတႃႇလႅမ်ႈသွင်လႅမ်ႈ ၸႂ်ႉတိုဝ်းၼႂ်းႁိူၼ်းတႄႉ ဝႆႉၼႃႇ မီးၵူၼ်းႁဵတ်းယူႇဢေႃႈ။ မိူဝ်ႈလဵဝ် ၼႂ်းဝၢၼ်ႈၼႆႉ သိုဝ်ႉဢဝ်လၢႆလၢႆဢႃႈ ၸူးငၢႆႈဝႆႉ။ ဢူဝ်း ၵၢင်ဝၼ်းၼႃႇ ၸမ်တေဢွၵ်ႇမႃး ဢမ်ႇၸႂ်ႈဢွၵ်ႇမႃး ဢွၵ်ႇမႃးဝႆႉ လႅင်ဢွၵ်ႇမႃး မိူဝ်ႈလဵဝ် လႅင်လႅင်သူမ်ႈသူမ်ႈ ဢွၵ်ႇၶိုၼ်ႈမႃးဝႃႈ ၽႃႇ ဢီႈသင်ဝႃႈ ၽႃႇၽုၼ်ႇမုၵ်ႉၵုမ်ၵွၼ်းၾႆး ဢွၵ်ႇၶိုၼ်ႈဢဝ်ဝႃႈ။ သုတ်းယဝ်ႉၼႃႇ ၵမ်းႁႃတီႈလူင်းဢမ်ႇမီး။ မႂ်ႇသုင်ၵၢင်ၼႂ်ၵၼ်ၵူႈၵေႃႉၶႃႈ။